မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈငမ်းယဵၼ် တီႈၼႂ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၼႆႉ ၵေႃႈမီးၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၼႆႉ ဢွၵ်ႇမႃးႁႅင်းၶႃႈၼေႃႈ။ မိူဝ်ႈဢွၼ်ၼၼ်ႉၼၼ်ႉၼႆႉ တၢင်းၾၢႆႇၸွမ်ၸိုင်ႈ မိၼ်းဢွင်ႇလၢႆႇၼႆႉၵေႃႈ တုၵ်းယွၼ်းႁႂ်ႈ ၸုမ်းလုၵ်ႉၽိုၼ်ႉၼႆႉ မႃးဢုပ်ႇဢူဝ်းၵၼ်။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ တၢင်းၾၢႆႇၸုမ်းလုၵ်ႉၽိုၼ်ႉ မၢင်ၸိူဝ်းမၢင်ၸုမ်းၼေႃႈ ပိူၼ်ႈၵေႃႈလႆႈဢွၵ်ႇမႃးမွၵ်ႇလၢတ်ႈ ပၢၵ်ႈပႅတ်ႈဝႃႈ တေဢမ်ႇဢုပ်ႇဢူဝ်းယဝ်ႉ ႁဵတ်းၸိူင်ႉၼႆၶႃႈၼႄႈ။ သၢႆငၢႆငဝ်းလၢႆးမၼ်းပဵၼ်ၸိူင်ႉႁိုဝ် တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်ၶႃႈလူး သမ်ႉပၢႆးၼႄဝႆႉ ထတ်းႁၼ်ဝႆႉၸိူင်ႉႁိုဝ်ၽွင်ႈလႄႈ ၸိူဝ်းၼႆႉ ႁဝ်းမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉ 1 ၶႃႈ တၢင်းၾၢႆႇၸွမ်ၸိုင်ႈၶႃႈၼေႃႈ ၵေႃႈမွၵ်ႇႁွင်ႉႁႂ်ႈမႃးဢုပ်ႇဢူဝ်းၵၼ်ၸိူင်ႉၼႆၼႃႇ။ မိူဝ်ႈဝၼ်းထီႉ 20 ထိုင် 21 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉ ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ မိူဝ်ႈလဵဝ်တႄႉၵေႃႈ ႁပ်ႉတၼ်းႁဵင်းပဵၼ်ၸွမ်ၸိုင်ႈၶႃႈ လႆႈပိုၼ်ၽၢဝ်ႇၽႅၼ် 100 ဝၼ်း ပိူဝ်ႈတႃႇလွင်ႈငမ်းယဵၼ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁူၺ်းႁွင်ႉႁႂ်ႈ ၸုမ်းလုၵ်ႉၽိုၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼေႃႈ ဢမ်ႇဝႃႈတေပဵၼ် EAOs ပေႃးယဝ်ႉၵေႃႈ ၸုမ်း PDF ၶဝ်ၼႆႉ ၶဝ်ႈႁူမ်ႈဢုပ်ႇဢူဝ်းလွင်ႈငမ်းယဵၼ် ၽၢႆႇၼႂ်းဝၼ်းထီႉ 31 လိူၼ်ထူၼ်ႈ 7 ပီ 2026 ၼႆႉၼႆဢေႃႈ။ ၵမ်းၼႆႉ တွၼ်ႈထီႉ 2 ၶႃႈ ၸုမ်းတီႈဢၼ်ဢွၵ်ႇမႃးပၢၵ်ႈပႅတ်ႈၶႃႈ။ လႆႈႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မၢင်ၸိူဝ်းၼႆႉၵေႃႈ လႆႈဢွၵ်ႇမႃးပၢၵ်ႈပႅတ်ႈ ၶေႃႈမွၵ်ႇႁွင်ႉဢၼ်ၼႆႉ ၼင်ႇပဵၼ်တၢင်းၵၢၼ်ယဝ်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼႆႉ ဢမ်ႇမီးလွင်ႈယုမ်ႇယမ်ၼၼ်ႉၼႃႇၼေႃႈ။ မီးၸုမ်းလႂ်ၽွင်ႈၼႆ ၼိုင်ႈၼႆႉပဵၼ် KNU ၶႃႈ ယၢင်းၽိူၵ်ႇၶႃႈၼေႃႈ။ ယူႇတီႈၽူႈၶၢၼ်ပၢၵ်ႇၸုမ်း KNU ၶဝ် လၢတ်ႈဝႃႈ ၸုမ်းၶဝ်ၼၼ်ႉ လႆႈထွၼ်တူဝ်ဢွၵ်ႇတီႈ ၸုမ်းဢၼ်လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၵႂႃႇႁိုင်ယဝ်ႉ ၸဵမ်မိူဝ်ႈ ယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်း ပေႃးယဝ်ႉၵေႃႈ ဢမ်ႇမီးၽႅၼ်တီႈတေပွၵ်ႈမႃးဢုပ်ႇဢူဝ်း ပႃႈတႂ်ႈ လွင်ႈၽွင်းငမ်းဢၼ်ၵဵဝ်ႇၶွင်ႈၵၼ်တင်းသိုၵ်းယဝ်ႉၼႆၼေႃႈ။ ၶဝ်ၵေႃႈဢွၵ်ႇမႃးလၢတ်ႈၸိူင်ႉၼႆ။ ၵမ်းၼႆႉမႃးထႅင်ႈ ၶျိၼ်းၶႃႈ CNF ၶႃႈ ၼႆႉၵေႃႈလႆႈဢွၵ်ႇမႃးပၢၵ်ႈပႅတ်ႈမိူၼ်ၵၼ်။ ၶဝ်တႄႉၵေႃႈလၢတ်ႈဝႃႈ လူင်ပွင်ၸိုင်ႈၸုပ်ႈမိူဝ်ႈလဵဝ်ၼႆႉ ဢမ်ႇမီးလွင်ႈၽဵင်ႇပဵင်းပဵၼ်ထမ်းႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇပဵၼ်ၸွမ်းၼင်ႇၶေႃႈယိူင်းဢၢၼ်းယိူင်းမၢႆ ဢၼ်တီႈၶဝ်တမ်းဝၢင်းဝႆႉၼၼ်ႉလႄႈၼႆ ၶဝ်တႄႉၵေႃႈတေဢမ်ႇၶဝ်ႈဢုပ်ႇဢူဝ်းယဝ်ႉၼႆၶႃႈ။ မႃးထႅင်ႈၶႃႈ ABSDF ၶႃႈ ဢၼ်ၼႆႉၵေႃႈမႃးပၢၵ်ႈပႅတ်ႈ လွင်ႈၶဝ်ႈႁူမ်ႈမိူၼ်ၵၼ်။ ၶဝ်တႄႉၵေႃႈႁၼ်ထိုင်ဝႃႈ မၼ်းဢမ်ႇယုမ်ႇလႆႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇဝႃႈ ႁွင်ႉမႃးဢုပ်ႇဢူဝ်းၵၼ်သေၵေႃႈ ယိုတ်ႈၶၢဝ်းယၢမ်းဝႃႈ ဢဝ်ၶၢဝ်းယၢမ်းႁၢင်ႈႁႅၼ်းသိုၵ်းဝႃႈသင်ဝႃႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶႃႈ ၽူႈၶၢၼ်ပၢၵ်ႇ NUG ၼႆႉၵေႃႈဢွၵ်ႇမႃးလၢတ်ႈဝႃႈ ၸိူဝ်းၶဝ်တႄႉၶဝ်ႈၸႂ်ယူႇယဝ်ႉဝႃႈ လွင်ႈၽိတ်ႈမွၵ်ႇၶဝ်ႈႁူမ်ႈဢုပ်ႇဢူဝ်းၵၼ်ၼႆႉ မၼ်းပဵၼ်ဢၼ်တုဢၼ်ပွမ်ၶွင်တပ်ႉသိုၵ်းၶဝ် ႁဵတ်းၸိူင်ႉၼၼ်ၵူၺ်း။ မၼ်းမိူၼ်ၸိူင်ႉဝႃႈ ၶဝ်ၶႂ်ႈၸၼ်ၶၢဝ်းယၢမ်းႁေ ပိူဝ်ႈတႃႇႁၢင်ႈႁႅၼ်းလွင်ႈ ၾၢႆႇသိုၵ်းဝႃႈသင်ဝႃႈ ႁဵတ်းၸိူင်ႉၼၼ်ၵူၺ်း။ မၼ်းဢမ်ႇၸႂ်ႈလႄႈဝႃႈ မီးယိူင်းဢၢၼ်းတီႈတေႁွင်ႉမွၵ်ႇမႃးဢုပ်ႇဢူဝ်းၵၼ်ႁေ ႁႂ်ႈပဵၼ်မႃးလွင်ႈငမ်းယဵၼ်တႄႉတႄႉဝႃႈဝႃႈလူင်ၼႆ NUG ၶဝ်တႄႉၵေႃႈႁၼ်ထိုင်ၸိူင်ႉၼၼ်ၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉ 3 ၶႃႈ။ ၸုမ်းတီႈဢၼ်လီပၵ်းတႃတူၺ်းထႅင်ႈၼႆႉ သမ်ႉပဵၼ်ၸုမ်းဢၼ်ပဵၼ် MNDAA TNLA AA ၼေႃႈ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၸုမ်းဢူၺ်းလီၼႆၶႃႈ။ ပဵၵ်ႉသမ်ႉဝႃႈ TNLA ၼႆႉ တေယၢမ်ႈသူင်ႇၽိုၼ်လိၵ်ႈ ယိၼ်းလီႁူမ်ၸူမ်းၸွမ်း မိၼ်းဢွင်ႇလၢႆႇ ဢၼ်လႆႈႁပ်ႉတမ်ႇၼႅင်ႇတၼ်းႁဵင်းမႂ်ႇ မိူဝ်ႈဝူင်ႈဝၢင်းတီႈပူၼ်ႉမႃးၼၼ်ႉၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉၼႆ သၢႆငၢႆငဝ်းလၢႆးၵေႃႈ ယင်းတိုၵ်ႉပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်းယူႇ။ ယွၼ်ႉၵွပ်ႈပိူဝ်ႈဝႃႈ ၸုမ်းၶဝ်ၼႆႉၵေႃႈ ႁႂ်ႈမီးပၼ်ႁႃၵၼ် ႁင်းၵူၺ်း ႁဵတ်းၸိူင်ႉၼႆၼႆႉ ဝူင်ႈၵၢင် MNDAA ပေႃးယဝ်ႉၵေႃႈ TNLA ၼႆႉၼႃႇ ဢၼ်တီႈၶဝ်မီးပၼ်ႁႃၵၼ်တႄႉၵေႃႈ လွင်ႈပိုၼ်ႉတီႈဝႃႈ လွင်ႈၵႃႉၶၢႆ တၢင်းပွတ်းတွၼ်ႈလႅၼ်လိၼ်ဝႃႈ သင်ဝႃႈၸိူင်ႉၼႆၼေႃႈ ၸွမ်းၼင်ႇတီႈႁဝ်းၶႃႈလႆႈႁၼ်ၶၢဝ်ႇငၢဝ်းဢၼ်ဢွၵ်ႇမႃးယူႇၼၼ်ႉယဝ်ႉၼႆဢေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးတူၺ်းထႅင်ႈၶႃႈ ၶႄႇၶႃႈၼေႃႈ ၶႄႇတႄႉၵေႃႈ ယူႇၼႂ်းထႃႇၼပဵၼ်ၵူၼ်းၵၢင်ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ တၢင်းၾၢႆႇၶႄႇၼႆႉ မီးလွင်ႈၶတ်းၸႂ်မိပ်ႇဢီးႁႂ်ႈပဵၼ်မႃးလွင်ႈဢုပ်ႇဢူဝ်းၵၼ်ၶႃႈ ပိူဝ်ႈတႃႇႁႂ်ႈၵၢၼ်ၵႃႉၵၢၼ်ၶၢႆလႅၼ်လိၼ်ၼႆႉ ပွၵ်ႈမႃးပဵၼ်ၶိုၼ်းပၵတိၸိူင်ႉၼႆၶႃႈၼႄႈ။ ၵူၺ်းၵႃႈဝႃႈ လွင်ႈတီႈဢၼ်ၸုမ်းယႂ်ႇယႂ်ႇ မိူၼ်ၸိူင်ႉ KNU ၶဝ် CNF ၶဝ် မႃးပၢၵ်ႈပႅတ်ႈၸိူင်ႉၼႆတႄႉၵေႃႈ ႁမ်ႉၶႂ်ႈယၢပ်ႇယူႇဝႃႈ ယွၼ်ႉၵွပ်ႈပိူဝ်ႈဝႃႈ ၸုမ်းၶဝ်ၼႆႉၵေႃႈပဵၼ်ၸုမ်းယႂ်ႇမိူၼ်ၵၼ်ၼႆဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ် သမ်ႉႁၼ်ထိုင်ၸိူင်ႉႁိုဝ်ၼႆ လွင်ႈတီႈဢၼ် ၸုမ်းယိပ်းၵွင်ႈၵၢင်ႇ လၢႆလၢႆၸုမ်းၶႃႈၼေႃႈ လႆႈဢွၵ်ႇမႃးပၢၵ်ႈပႅတ်ႈ ၼႂ်းပွၵ်ႈၵမ်းၼႆႉ မၼ်းၼႄႁႂ်ႈႁၼ်ဝႃႈ မၼ်းၶၢတ်ႇလွင်ႈယုမ်ႇယမ်ၼၼ်ႉၼေႃႈ ၸိူဝ်းၶဝ်ဢမ်ႇမီးလွင်ႈယုမ်ႇယမ် ၸိူင်ႉၼႆၶႃႈဢေႃႈ။ ဢမ်ႇယုမ်ႇယမ်ၵၼ်ႁဵတ်းၼႆ ၵွပ်ႈၼၼ်လႄႈ ဢမ်ႇၶႂ်ႈဢုပ်ႇ ၸိူင်ႉၼႆၼၼ်ႉၼႃႇ။ တၢင်းၾၢႆႇလုၵ်ႉၽိုၼ်ႉၶဝ်တႄႉၵေႃႈ ႁၼ်ဝႃႈ လွင်ႈဢုပ်ႇဢူဝ်း ပႃႈတႂ်ႈၶေႃႈၼွင်ႇငိူၼ်ႈၶႆ တီႈဢၼ်ၾၢႆႇသိုၵ်းၶဝ်ၵုမ်းဢမ်ႇၼၢတ်ႈယူႇၼၼ်ႉ မၼ်းဢမ်ႇမီးတီႈပွင်ႇၵႂၢမ်းမၢႆဢီႈသင်ၼႆၶႃႈဢေႃႈ။ ယဝ်ႉၵေႃႈ လႆႈႁူႉ ယဝ်ႉၵေႃႈ ၶဝ်တႄႉၵေႃႈ ႁၼ်ဝႃႈ လွင်ႈတီႈဢၼ်လူင်ပွင်ၸိုင်ႈ ပၢၼ်မိူဝ်ႈလဵဝ်ၼႆႉ ၶတ်းၸႂ်ဢဝ်လွင်ႈဢုပ်ႇဢူဝ်းၵၼ်ႁေၵေႃႈ မႃးယိုၼ်ႈ ႁဵၵ်ႈႁွင်ႉ တေလႆႈဝႃႈၸိူင်ႉႁိုဝ် ယိုၼ်ႈမိူၼ်ၸိူင်ႉဝႃႈ ဢုပ်ႇဢူဝ်းၵၼ်ဝႃႈသင်ဝႃႈၸိူင်ႉၼႆၼႆႉ ပိူဝ်ႈတႃႇသၢင်ႈၾၢင်ႁၢင်ႈတီႈလီ ဢွၼ်တၢင်းတီႈတေၵႂႃႇမိူင်းၶႄႇ ၼႂ်းဝႆးဝႆးၼႆႉ ၸိူင်ႉၼၼ်ၼႆဢေႃႈ။ ၶႃႈ တၢင်းၾၢႆႇၽူႈၶူၼ်ႉၶႂႃႉၶဝ် မၢင်ၸိူဝ်းတႄႉၵေႃႈ ထတ်းႁၼ်ၸိူင်ႉၼႆၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ႁမ်ႉတေပဵၼ်ႁိုဝ်မႃးၶႃႈလႃႇၼၼ်ႉၼႆၼေႃႈ။ သင်ၸိူဝ်ႉၼင်ႇဝႃႈ ၶႄႇၶႃႈၼေႃႈ မႃးပဵၼ်ၵူၼ်းၵၢင်သေ ႁပ်ႉႁွင်းလွင်ႈလွတ်ႈၽေး လွင်ႈဢုပ်ႇဢူဝ်းၵၼ် ၼႂ်းပွၵ်ႈၵမ်းၼႆႉ ၼင်ႇတဵမ်တီႈ ပေႃးဝႃႈၼႆၸိုင်ၼႆ လွင်ႈတူင်ႉၼိုင်ၶွင်ၸုမ်းလုၵ်ႉၽိုၼ်ႉ EAOs ၼႆႉၵေႃႈ တေတိူဝ်းမီးလွင်ႈဝူၼ်ႉၼမ်ၶမ်ၸႂ်မႃးထႅင်ႈၶႃႈၼႃႇ။ မၼ်းတေပဵၼ်ၵႂႃႇလၢႆပႃႈလၢႆၾၢႆႇ ႁဵတ်းၸိူင်ႉၼႆၶႃႈၼႆႉ။ ၼိုင်ႈၼႆႉတႄႉၵေႃႈၼႆ ႁႅင်းမိပ်ႇဢီးဢၼ်ငိူင်ႉလႆႈယၢပ်ႇၼႆႉတႄႉၵေႃႈ တေပဵၼ်ၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၼေႃႈ MNDAA၊ တဢၢင်း TNLA လႄႈ ဝႃႉ UWSA လႄႈ ၸိူဝ်းၼႆႉၶႃႈ။ ၸုမ်းဢၼ်ဝႃႈမႃးၼႆႉသမ်ႉၼႆ ၶႄႇၼႆႉ မီးဢႃႇၼႃႇ ဢမ်ႇၼၢတ်ႈ ၼႂ်းတွၼ်ႈၼႆႉသုင် ၸိူင်ႉၼႆၼၼ်ႉၶႃႈၼႃႇ။ ပွင်ႇဝႃႈ ၶႄႇႁႂ်ႈႁဵတ်းၸိူင်ႉႁိုဝ်ၼႆ ၶဝ်ၵေႃႈ မိူၼ်ၸိူင်ႉဝႃႈ တႃႇတေတွပ်ႇထဵင်ၼႆႉတႄႉၵေႃႈ မၼ်းၶႂ်ႈယၢပ်ႇဝႆႉ ၸိူင်ႉၼႆဢေႃႈ။ လႆႈႁူႉဝႃႈ ၼႂ်းႁူဝ်ပီ 2026 ၼႆႉၶႃႈၼႃႇ ၶႄႇၼႆႉ ယၢမ်ႈၸႂ်ႉတိုဝ်းပိူင်ၵၢၼ် မိပ်ႇဢီး ၼင်ႇႁၢဝ်ႈႁႅင်းၶႃႈၼေႃႈ။ ဢမ်ႇဝႃႈတေပဵၼ် ပိၵ်ႉလၢၼ်ႇ ပိၵ်ႉၵၢၼ်ၵႃႉၵၢၼ်ၶၢႆ ယဝ်ႉၵေႃႈ တႅပ်းပႅတ်ႈၼမ်ႉၾႆးဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆဢေႃႈ။ ပယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ သင်ၸိူဝ်ႉၼင်ႇဝႃႈ ၶႄႇၸႂ်ႉလၢႆးဢူၼ်ႈဢိတ်းၵေႃႈ မိူၼ်ၼင်ႇႁပ်ႉႁွင်း လွင်ႈလွတ်ႈၽေးဝႃႈသင်ဝႃႈ ၸိူင်ႉၼႆ ၸုမ်းဢၼ်ဝႃႈမႃးၼႆႉ ၶဝ်ၵေႃႈလႅပ်ႈတေယွမ်းၶဝ်ႈႁူမ်ႈဢုပ်ႇဢူဝ်းမႃးၼႆဢေႃႈ။ ၵူၺ်းၵႃႈဝႃႈ ယွမ်းပိူဝ်ႈတႃႇၽွၼ်းပၢင်ႈ လွင်ႈပၢႆးမၢၵ်ႈမီး လွင်ႈယူႇလွတ်ႈၶွင်ၸုမ်းတူဝ်ၸဝ်ႈၵဝ်ႇၵူၺ်း လွင်ႈဢၼ်ဝႃႈတေလႆႈငမ်းယဵၼ်မႃးတႄႉ သင်ၼႆ ၸိူင်ႉၼႆတႄႉ ၶဝ်ၵေႃႈဢမ်ႇပေႃးႁၼ်ၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၶႄႇႁႂ်ႈၵႂႃႇဢုပ်ႇၵေႃႈ ၵႂႃႇဢုပ်ႇႁေၼေႃႈ ၼင်ႇႁိုဝ်ၶႄႇတေဢမ်ႇတတ်းၼမ်ႉတတ်းၾႆးဝႃႈသင်ဝႃႈ ၸိူဝ်းၼႆႉၼႆ မၼ်းၸၢင်ႈပဵၼ်မႃးၸိူင်ႉၼၼ်ၼႆၶႃႈဝႃႈ။ ဢၼ်ၼႆႉပဵၼ်ၽူႈၶူၼ်ႉၶႂႃႉၶဝ်ပိူၼ်ႈထတ်းဝႆႉၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈထီႉသွင်ၶႃႈ။ ထႅင်ႈၸုမ်းၼိုင်ႈသမ်ႉ တေပဵၼ် KNU ၼေႃႈ CNF ယဝ်ႉၵေႃႈ KIA လႄႈ ၸိူဝ်းၼႆႉတႄႉၵေႃႈ လႅပ်ႈတေဢမ်ႇၶဝ်ႈႁူမ်ႈဢုပ်ႇငၢႆႈငၢႆႈၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၸုမ်းၶဝ်ၼႆႉၼႆႉ ၶဝ်လႆႈတွၼ်ႈသွၼ် မိူဝ်ႈပူၼ်ႉမႃးၸိူဝ်းပူၼ်ႉၼေႃႈ မၼ်းၸိုင် မိူဝ်ႈပူၼ်ႉမႃးၵေႃႈ ယၢမ်ႈဢုပ်ႇၵၼ်ယူႇ ဢုပ်ႇၵႂႃႇဢုပ်ႇမႃးၵေႃႈ မၼ်းၵေႃႈသမ်ႉပဵၼ်မႃးၸွမ်းၼင်ႇဢုပ်ႇဢူဝ်းၵၼ်သေ မၢင်ပွၵ်ႈၵေႃႈဢဝ် မိူဝ်ႈၽွင်းဢုပ်ႇဢူဝ်းၵၼ်ၼႆႉ ဢဝ်တိုဝ်ႉတၢင်းၼႆႉႁေၵေႃႈ ႁၢင်ႈႁႅၼ်း ထႅမ်ႁႅင်းသိုၵ်း ႁွမ်ႁႅင်းသိုၵ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆဢေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉၵေႃႈ ၸုမ်းဢၼ်ဝႃႈမႃးၼႆႉ ႁမ်ႉၶဝ်ၵေႃႈဢမ်ႇပေႃးလႆႈပိုင်ႈၾၢႆႇၶႄႇၵႃႈႁိုဝ်ၼၼ်ႉၼႃႇၼေႃႈ။ ဢေႃႈၶႃႈ မႃးထႅင်ႈ NUG ၶႃႈ ၵမ်းၼႆႉ ၸုမ်းဢၼ်ၼႆႉတႄႉ ၶဝ်ၵေႃႈမီးလွင်ႈၸမ်ၸႂ်ၵၼ်တင်းၾၢႆႇတီႇမူဝ်ႇၶရေႇသီႇၶႃႈၼေႃႈ။ ၵွပ်ႈၼၼ်လႄႈ ၸိူဝ်းၶဝ်ၼႆႉၵေႃႈ ဢမ်ႇယွမ်းဢုပ်ႇငၢႆႈငၢႆႈမိူၼ်ၵၼ် ယွၼ်ႉဝႃႈၸိူဝ်းၶဝ်ၵေႃႈ ဢမ်ႇလႆႈပိုင်ႈဢိင်ၾၢႆႇၶႄႇၵူၺ်းၼၼ်ႉၼႃႇၼေႃႈ။ ဢေႃႈ ပဵၼ်ဝႆႉႁဵတ်းၼႆဝႃႈ။ ၵမ်းၼႆႉမႃးထႅင်ႈၶႃႈ ၶႄႇၼႂ်းထႃႇၼ ၵူၼ်းၵၢင် ဢမ်ႇၼၼ်ၵေႃႈ ၵူၼ်းၵုမ်းၵမ်ႁိုဝ်ၼႆႉ ၼႂ်းၾၢႆႇၽူႈထတ်းသၢင်ၶဝ် ပိူၼ်ႈထတ်းသၢင်ဝႆႉၶႃႈၼႃႇ။ လွင်ႈတီႈဢၼ်ၶႄႇမႃးတူင်ႉမႃးၼိုင်ၼႆႉၼႆႉၵေႃႈ မၼ်းၵေႃႈသမ်ႉၸၢင်ႈမီးၽွၼ်းပၢင် လွင်ႈပဵၼ်ပၢႆးလႅၵ်ႈလၢႆႈလႆႈမိူၼ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ သၢႆငၢႆငဝ်းလၢႆးမၼ်းၼႆႉ တေပဵၼ်ႁိုဝ်ပဵၼ်ႁႃၵႂႃႇၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းပွင်ႇဝႃႈ ပေႃးမိူၼ်ၸိူင်ႉဝႃႈ ၶႄႇၶႂ်ႈႁႂ်ႈႁဵတ်းၸိူင်ႉၼႆဢႃႇ ၵေႃႈမၼ်းတေလႆႈႁဵတ်းၸိူင်ႉၼၼ်ၼၼ်ႉၼႃႇ။ ပေႃးဢမ်ႇႁဵတ်းၼႆၵေႃႈ ၸုမ်းတီႈဢၼ်ဢမ်ႇႁဵတ်းၸွမ်းၼႆၵေႃႈ ၸၢင်ႈၺႃး မိူၼ်ၸိူင်ႉဝႃႈ ပိၵ်ႉလၢၼ်ႇလႅၼ်လိၼ်တေႃႇႁႃႉ တတ်းၶၢတ်ႇလွင်ႈပၢႆးမၢၵ်ႈမီး ၶူဝ်းၵုၼ်ႇ ၵၢၼ်ၵႃႉၵၢၼ်ၶၢႆႁႃႉသင်ႁႃႉၼႆၵေႃႈ မၼ်းၵေႃႈတေၸၢင်ႈတိုၵ်ႉၶိုၵ်ႉတေႃႇသႂ်ႇၸုမ်းၼၼ်ႉ ၵမ်းလဵဝ် ႁဵတ်းၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉႁဝ်းၶႃႈ ႁၼ်ထိုင်ဝႃႈ လွင်ႈတီႈဢၼ်ၶႄႇ ၶႂ်ႈႁႂ်ႈမီးမႃးလွင်ႈဢုပ်ႇဢူဝ်း သင်ဝႃႈၸိူင်ႉၼႆၼႆႉ ၶႂ်ႈႁႂ်ႈမိူင်းႁူမ်ႈတုမ်ၼႆႉ ပဵၼ်မႃးလွင်ႈငမ်းယဵၼ်တႄႉၶႃႈႁႃႉ ဢမ်ႇၼၼ်ၵေႃႈ ၶႂ်ႈႁႂ်ႈ မီးတိုဝ်ႉတၢင်း ၶႂ်ႈလႆႈတိုဝ်ႉတၢင်းတႃႇတူဝ်မိူင်းၶဝ်ၵူၺ်းၼႆ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဢႃႇၸၢၼ်ႇသီႇရႃႇ ႁွင်ႈၵၢၼ်ၶၢဝ်ႇထႆး PBS ႁွင်ႈၵၢၼ်ၶၢဝ်ႇ CNN ပႆႇယဝ်ႉၵေႃႈ ပဵၼ်ၶေႃႈမုၼ်းတီႈဢၼ်ၽူႈလဵပ်ႈႁဵၼ်းၶဝ် ထတ်းသၢင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၼင်ႇႁိုဝ်ႁဝ်းႁႃးပီႈၼွင်ႉ ပေႃးတေလႆႈႁၼ်ၵႂၢင်ႈၵႂၢင်ႈၼႆ ၶႃႈႁဝ်းၼႆႉၵေႃႈ လႆႈဢဝ်လၢႆတီႈလၢႆတၢင်း တီႈဢိတ်းတီႈဢွတ်းႁေၵေႃႈ မႃးပၢႆးၼႄၼႆၶႃႈၼေႃႈ။ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ မႂ်ႇသုင်ၶႃႈ။